ၼၢင်းယိင်းဢွၼ်ႇမိူင်းႁူမ်ႈတုမ် ၺႃးၶၢႆၵိၼ်ၵႂႃႇပဵၼ်မေးၶႄႇ မီးၼမ်မႃး။ မုၵ်ႉၸုမ်းသုၼ်ႇလႆႈသုၼ်ႇပဵၼ်ၼၢင်းယိင်းၶဝ်လၢတ်ႈဝႃႈ ပႃႇတၵၢၼ်ၽွင်းငမ်းၶွင်ႇသီႇသိုၵ်းမၢၼ်ႈၼႆႉ ယွၼ်ႉပိူဝ်ႈၵၢၼ်ပၢႆးမၢၵ်ႈမီးတူၵ်းတႅမ်ႇ ၵၢၼ်ႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇ မီးလွင်ႈၵပ်ႉၵိၼ်းလၢႆလွင်ႈလၢႆတၢင်းလႄႈ ၼၢင်းယိင်းဢွၼ်ႇၶဝ် ၺႃးပိူၼ်ႈၶျေႃးလႅၼ်ၶၢႆၵိၼ် ၵႂႃႇပဵၼ်မေးၶႄႇ ၼမ်လိူဝ်တိူဝ်းမႃးၼႆယဝ်ႉ။ မိူဝ်ႈၽွင်းပီ 2019 ၸိူဝ်းၼၼ်ႉ ဢၼ်ၺႃးပိူၼ်ႈၶျေႃးၶၢႆၵႂႃႇပဵၼ်မေးၸၢဝ်းၶႄႇၼႆႉ တေပဵၼ်ၼၢင်းယိင်းၼႂ်းမိူင်းၶၢင်ၵမ်ႈပႃႈၼမ်သေတႃႉ ဝၢႆးသေတပ်ႉသိုၵ်းမၢၼ်ႈသိမ်းဢမ်းၼၢတ်ႈယဝ်ႉ ၼၢင်းယိင်းမိူင်းႁူမ်ႈတုမ်လၢႆလၢႆတီႈလၢႆလၢႆမိူင်းၵေႃႈ ပႃးမႃးၸွမ်းၼႆယဝ်ႉ။ ၼၢင်းယိင်းဢွၼ်ႇၶဝ်ၼၼ်ႉ ၺႃးပိူၼ်ႈလႅၼ်ဝႃႈ တေလႆႈႁဵတ်းၵၢၼ်တီႈႁူင်းၸၢၵ်ႈ ႁဵတ်းဢွၵ်ႇတၢင်းၵိၼ်ပၢင်ႇလၢႆႇ တေလႆႈၵႂႃႇႁဵတ်းၵၢၼ်ၽုၵ်ႇသွမ်ႈ တေလႆႈၵႂႃႇႁဵတ်းၵၢၼ်လၢၼ်ႉၶၢႆတၢင်းၵိၼ် တေလႆႈငိုၼ်းလိူၼ်ၼမ်ၼႆသေ ပေႃးပူၼ်ႉလႅၼ်လိၼ် ၶဝ်ႈၵႂႃႇၼႂ်းမိူင်းၶႄႇယဝ်ႉၵေႃႈ ၺႃးပိူၼ်ႈၶၢႆၵိၼ်ပႅတ်ႈ။ မုၵ်ႉၸုမ်းၼၢင်းယိင်းၶၢင်ၶဝ်လၢတ်ႈဝႃႈ ၼၢင်းယိင်းၸိူဝ်းဢၼ်ၺႃးပိူၼ်ႈၶၢႆၵိၼ်ၼၼ်ႉ လႆႈၺႃးၵုမ်းၶင်ဝႆႉလႂ် ဢထမ်ႇမတဵၵ်းၸႂ်ႉႁဵတ်းၵၢၼ်လႂ် ၺႃးၵၼ်ႉၸၼ်လႂ် ၺႃးပေႃႉႁႅမ်လႂ် ဢထမ်ႇမႁႂ်ႈပႃးတွင်ႉၵိူတ်ႇလုၵ်ႈလႂ် ၸဵမ်ၸိူဝ်းၼႆႉၼႆယဝ်ႉ။ ဝၢႆးလင်တပ်ႉသိုၵ်းသိမ်းဢမ်းၼၢတ်ႈယဝ်ႉ ၼႂ်းသိုဝ်ႇတူင်ႇဝူင်းၵူၼ်းၼႆႉ ၵႆႉလႆႈႁၼ်ပိုၼ်ၽၢဝ်ႇႁႃၵၢၼ်ႁႃငၢၼ်း ၵူပ်ႉၵူႈၸွမ်းၸၢဝ်းၶႄႇ ပေႃးလႆႈၽူဝ်ၶႄႇ တေမီးငိုၼ်းၼမ် တေလဵင်ႉလူၼႃႈႁိူၼ်းလႆႈလီလီ ၸဵမ်ၸိူဝ်းၼႆႉ။ ၼၢင်းယိင်းဢၼ်ၵႂႃႇႁဵတ်းၵၢၼ်မိူင်းၶႄႇၵေႃႉၼိုင်ႈလၢတ်ႈဝႃႈ သိုဝ်ႇတူင်ႇၵူၼ်းတႄႉဝႃႈ ပဵၼ်ၸူႉၶႄႇ ပဵၼ်မေးၶႄႇ တေလႆႈငိုၼ်းယေႈလိူၼ် 20-30 သႅၼ် ဢဝ်ၵၼ်လဵၼ်ႈလဵၼ်ႈၵူၺ်း လႆႈၼွၼ်းၸွမ်းၶဝ်ၼႆဢေႃႈ။ လုၵ်ႈဢွၼ်ႇမၢင်ၵေႃႉ ဢႃႇယုယင်းပႆႇတဵမ် ၵမ်ႈၽွင်ႈသမ်ႉဢဝ်တႄႉယူႇ သမ်ႉသိမ်းဝႆႉမၢႆၽၢင်မၢတ်ႈပုင်ႇတိၼ်သေ ဢမ်ႇပၼ်ဢွၵ်ႇႁိူၼ်း ဢမ်ႇပၼ်ၵႂႃႇတၢင်းလႂ် ဢမ်ႇလႆႈလၢတ်ႈတေႃႇၽႂ် ႁဵတ်းၵၢၼ်ႁိူၼ်းသေ ၵိူတ်ႇလုၵ်ႈပၼ်ၶဝ်ၵူၺ်း။ တီႈမိူင်းၶႄႇၼႆႉ ပေႃးတေဢဝ်ၼၢင်းယိင်းၶႄႇၵေႃႉၼိုင်ႈ လႆႈသဵင်ႈငိုၼ်းဢၢၼ်ႇႁူဝ်သႅၼ် ပေႃးဢဝ်ၼၢင်းယိင်းမိူင်းမၢၼ်ႈတႄႉ ၵႃႈၶၼ်ထုၵ်ႇ သဵင်ႈမွၵ်ႈငိုၼ်းၶႄႇ 20,000 ၵူၺ်းၼႆသေ ဢဝ်ၼၼ်ႉၶႃႈၼႃႇ။ ယွၼ်ႉပိူဝ်ႈငဝ်းလၢႆးၸိူင်ႉၼႆလႄႈ ယူႇတီႈၸုမ်းၼၢင်းယိင်း KWAT ၶဝ်လႆႈတုၵ်းယွၼ်းဝႆႉ ႁႂ်ႈလူင်ပွင်ၸိုင်ႈမိူင်းၶႄႇ ပိုတ်ႇပၼ်တိုဝ်ႉတၢင်း တႃႇတေလႆႈၵႂႃႇႁဵတ်းၵၢၼ်မိူင်းၶဝ် ၸွမ်းၼင်ႇမၢႆမီႈပၵ်းပိူင်ၶဝ်ႈၶႂၢင်တြႃးၼႆယဝ်ႉ။ လိူဝ်သေၼၼ်ႉၵေႃႈ ၶႂ်ႈႁႂ်ႈၽဵဝ်ႈလၢင်ႉပၼ် လွင်ႈၵႃႉၶၢႆၵူၼ်း လွင်ႈၵဝ်းလႅၼ်ႁႂ်ႈၼၢင်းယိင်းဢွၼ်ႇၶဝ် ၵႂႃႇပဵၼ်မေးၶႄႇၼၼ်ႉသေ ဢဝ်တၢင်းၽိတ်းပၼ်ၼၵ်းၼၵ်းၼႃၼႃၼႆယဝ်ႉ။